ႁေး ဢၢႆႈၼႆႉ မႂ်းမီးပုၼ်ႈၽွၼ်းဢီႈသင် မႃးတတ်းပႅတ်ႈၵဝ်ၸိူင်ႉၼႆၼႆႉ ၵဝ်ဢမ်ႇယွမ်းဢၢႆႈ ၵဝ်ဢမ်ႇယွမ်းလႃႈလႃႈ။ ႁူႉမႂ်း ဢၢႆႈယွမ်း ယွမ်း ႁူႉဢီႈမႄႈမႂ်း။ ဢၢႆႈၼႆႉၵေႃႈ ၸင်ႇလႆႈၺႃးလိုပ်ႈလၢၵ်ႈၶေႃးၵႂႃႇထႅင်ႈႁႂ်ႈၼၼ်ႉယူႇယဝ်ႉ။ ၵမ်းလိုၼ်းသုတ်း ၵိုတ်းၽူႈယိင်းၵေႃႉၼႆႉၵူၺ်းလဵဝ်ၵူၺ်းၼႃႇ။ ယၢမ်းၼၼ်ႉၼၼ်ႉတႄႉၵေႃႈ ႁေး သူပဵၼ်ၽႂ်တႄႉတႄႉလႃႇၼႆႉ၊ ႁဵတ်းသင်သူႁဵတ်းလႆႈၵူႈၸိူဝ်ႉၵူႈလွင်ႈၸိူင်ႉၼႆ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝူၼ်ႉယူႇဝႃႈ ၵူၼ်းဢၼ်ၵမ်းလိုၼ်းသုတ်းၼႆႉ တိုၼ်းမီးၵူၼ်းဢၼ်လူင်ႉလႅၼ်ႇၼၼ်ႉၵူၺ်း ဢၼ်တေႁဵတ်းပဵၼ်လႆႈၼႆႉ။ ၸိုဝ်ႈသူၵေႃႈ မိူၼ်ငၢႆးၵၼ်တင်းၵူၼ်းလူင်ႉလႅၼ်ႇ ဢၼ်ပိူၼ်ႈလၢတ်ႈထိုင်တႃႇသေႇၼၼ်ႉ။ ယႃႇပေလၢတ်ႈၼႃႇ ဝႃႈသူပဵၼ်ၵူၼ်းၵေႃႉလူင်ႉလႅၼ်ႇ ဢၼ်ႁေႃႈၶိူင်ႈမိၼ်ၶိုၼ်ႈၼိူဝ်ၵၢင်ႁၢဝ်သဵတ်းပႅတ်ႈ ဢၼ်ဝႃႈ။ ဢၢႆႈၸဵမ်မၼ်းၵေႃႈ ၸင်ႇလႆႈလၢတ်ႈၶိုၼ်ႈမႃးဝႃႈ တူၺ်းမိူၼ်ဝႃႈ သူၵေႃႈဢမ်ႇလႅပ်ႈငိူဝ်ႈၼင်ႇၵဝ်လူးၼႆၼေႃႈ။ မၼ်းၼၢင်းၵေႃႈ ၸင်ႇလႆႈႁူႉလွင်ႈတႄႉဝႃႈ ၸၢႆးၸိူင်းမၼ်းပဵၼ်ၽႂ်ၼၼ်ႉ။ တီႈတႄႉမၼ်းၵေႃႈ ပဵၼ်သူလူင်ၼႆႉ ပေႃးထၢၼ်ႈဝႃႈၼၼ် ၶႂၢင်းပၼ်ႁဝ်းဢိတ်းၼိုင်ႈၼႃႇ၊ တင်းသဵင်ႈတင်းမူတ်းၼႃႇ ႁဝ်းၽိတ်းၵႂႃႇယဝ်ႉဢိူဝ်ႈ။ ၶၢဝ်းယၢမ်းမၼ်းၵေႃႈ ၸင်ႇလၢတ်ႈတီႈၸၢႆးၸိူင်းမၼ်းဝႃႈ ယွၼ်းႁႂ်ႈသူႁပ်ႉႁဝ်းၶဝ်ႈႁဵတ်းၵၢၼ်ၵေႃႈလႆႈယဝ်ႉ၊ ႁဝ်းတေယွမ်းပဵၼ်ၵေႃႉႁၵ်ႉသူၵေႃႈလႆႈဢိူဝ်ႈၼႃႇ။ ဢမ်ႇၼၼ်ၵေႃႈ သူၶႂ်ႈႁဵတ်းၸိူင်ႉႁိုဝ်ၵေႃႈ ႁဝ်းယွမ်းၵူႈၸိူဝ်ႉၵူႈလွင်ႈယဝ်ႉဝႃႈ။ ယၢမ်းၼၼ်ႉၼႃႇ ၸၢႆးၸိူင်းမၼ်း ၸင်ႇလၢတ်ႈၶိုၼ်ႈဝႃႈ လီသေလၢႆတႄႉဝႃႈ ႁဝ်းၵေႃႈလၢတ်ႈသူပေႃးႁိုင်ၼႃႇယဝ်ႉ ဢမ်ႇၸႂ်ႈႁိုဝ်။ ႁဝ်းတိုၼ်းဢမ်ႇလႆႈၸႂ်သူသေမိူဝ်ႈလႂ်လႂ်ယဝ်ႉၼႆ ဢွၵ်ႇၵႂႃႇလႆႈ ၶၢၼ်ႉႁၼ်ၼႃႈမႂ်းၼႃႇဝႃႈ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝႃႈ ႁေး သူႁဵတ်းၸိူင်ႉၼႆတီႈႁဝ်းႁိုဝ်လႃႇၼႆ။ ၸၢႆးၸိူင်းမၼ်းၵေႃႈ ၸင်ႇလႆႈလုၵ်ႉၸူးၶိုၼ်ႈမႃးသေ လၢတ်ႈၶိုၼ်ႈမႃးဝႃႈ ၽူႈယိင်းၸိူင်ႉၼင်ႇသူၼႆႉဝႃႈ ဢၼ်ၵဝ်ၸၢၼ်ႈၸၢင်ႈၶၢၼ်ႉႁႃၼႂ်သေပိူၼ်ႈၼႆႉ မႂ်းၶႂ်ႈၵႂႃႇလႂ်ၵေႃႈၵႂႃႇယဝ်ႉလႃႈ။ ယွင်ႈယေႃးတူဝ်ၸဝ်ႈၵဝ်ႇၼႃႇပူၼ်ႉတီႈ ဝူၼ်ႉဝႃႈ ၽူႈၸၢႆးတင်းသဵင်ႈတင်းမူတ်းၼႆႉ လႆႈၸႂ်ပႅတ်ႈသူႁေမူတ်းၼႆယဝ်ႉၼၼ်ႉမႃး။ ဝူၼ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ပေႃးတၼ်းဝႃႈ ၸဝ်ႈၼၢင်းႁၢင်ႈလီၼိူဝ်မိၵ်ႈပႃႇၼၼ်ႉယဝ်ႉ။ ႁဝ်းတေလၢတ်ႈၼႄသူႁေ ၵူၼ်းၸၢႆးၶဝ်ၼႆႉ ဢမ်ႇၸႂ်ႈလႆႈဝႃႈ လႆႈၸႂ်ၵူၼ်းၸိူင်ႉၼင်ႇသူၼႆႉၵႂႃႇၵူႈၵေႃႉႁေၼၼ်ႉ။ ႁိူၺ်း ဝႃႈႁိုဝ်လႃႇၼၼ်ႉ။ ၸၢႆးၸိူင်းမၼ်းၵေႃႈ ၸင်ႇလႆႈတဵၵ်းမႅၵ်ႉၼႆႉၵမ်းၼိုင်ႈ။ ၽူႈယိင်းၵေႃႉၼႆႉၵေႃႈ ဢမ်ႇၶၢမ်ႈပူၼ်ႉလႆႈ မႃးလၢၵ်ႈၶွင်ဢွၵ်ႇၵႂႃႇယဝ်ႉလႃႈ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၶႃဢူၼ်ႈၶႃဢွၼ်ႇ ဢွၵ်ႇမႃးထႅင်ႈၵေႃႉၼိုင်ႈ ႁဵတ်းၼၼ်ယူႇယဝ်ႉ။ ဢမ်ႇၶၢမ်ႈပူၼ်ႉလႆႈ လၢၵ်ႈၶွင်ဢွၵ်ႇၵႂႃႇလႄႈ။ ႁိူၺ်း ႁဝ်းဢမ်ႇယွမ်းၼႃႇ လွင်ႈၼႆႉ ႁဝ်းၶတ်းၸႂ်မႃး ပေႃးၵႃႈႁိုဝ်ၼႆ ႁဵတ်းသင်လႄႈ ႁဝ်းတေလႆႈၺႃးလၢၵ်ႈၶွင်ဢွၵ်ႇၵႂႃႇ ႁဵတ်းၼႆတိၵ်းတိၵ်းၼႆမႃး။ လုင်းၵေႃႉၼႆႉၵေႃႈ ဢမ်ႇၸိုင်ႁဵတ်းၸိူင်ႉႁိုဝ် ၵူမ်ႈႁဵတ်းၼႆၵေႃႈ သွင်ႇထႅင်ႈၵေႃႉယဝ်ႉဢိူဝ်ႈ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈၵပ်းသိုပ်ႇမႃးႁႃၸၢႆးသိူဝ်းမၼ်း။ ႁေး ဝႃႈသူတေႁွင်ႉႁဝ်းၵႂႃႇလႄႇလႃႇ ဢေႈ ဝၼ်းမိူဝ်ႈၼႆႉၼႆႉ ႁဵတ်းသင်သူဢမ်ႇႁွင်ႉႁဝ်း၊ ႁဝ်းမႃးႁဵတ်းၼႃႈၵၢၼ်ဢီးဢွတ်းဢိူဝ်ႈ၊ ႁဝ်းမႃးႁပ်ႉၵူၼ်းႁဵတ်းၵၢၼ်မႃး ၵူၺ်းၵႃႈဢမ်ႇလႆႈလွင်ႈသေၵေႃႉ၊ ႁဝ်းတေၵႂႃႇႁႃသူမိူဝ်ႈလဵဝ်ၼႆႉဢိူဝ်ႈၼႆႉ။ ႁဵတ်းၼၼ်သေ ၸိူင်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူင်းမႂ်ႇဢၼ်တေမႃးၼႆႉသေၵမ်းၶႃႈ။ မႂ်ႇသုင်ၶႃႈ။ ၵဵၼ်မၢႆသူၼႆႉၵေႃႈ ၼႆႉၶႄႈ လူင်းၵႂႃႇယုင်ႈယၢၵ်ႈႁႄႉမႂ်း။